တၢင်းၵဝ်ၶၵ်ႉမၼ်းမေႃႈ။ ပဵၼ်ႁိုဝ်ဢၢႆႈ တၢင်းၽွမ်ႉဢိူဝ်ႈ။ ၵပ်းၵၢၼ်ပိူၼ်ႈၼမ်ႉၽွမ်ႉမႃးလႃႈဢၢႆႈဢိူၺ်း၊ သင်ၽွမ်ႉပႆႇယဝ်ႉၸၢတ်ႈမႃးယဝ်ႉ။ ပဵၼ်ႁိုဝ်ယဝ်ႉၵႂႃႇ၊ ၼိူဝ်ၾႃႉတီႈၼူၵ်ႉမိၼ် ၼိူဝ်လိၼ်တီႈၼူၵ်ႉတၢႆၵူၺ်းၼႃႇၵေႃႈယဝ်ႉ။ ဢၢႆႈႁႃးတႄႉ လႆႈဢၢႆၵေႃႈလီ လႆႈၶီၵေႃႈယဝ်ႉယဝ်ႉ တိုၼ်းပီႈသႂ်ယဝ်ႉႁဝ်း။ ပႂ်ႉတူၺ်း။ ပႂ်ႉတူၺ်းႁႃႉဢၢႆႈ၊ ႁႃးၵေႃႈပႂ်ႉတူၺ်းၸဵမ်မိူဝ်ႈၵႆႈၼႆႉ။ ၸဝ်ႈပဵၼ်ၽႂ်ဢႃႈ။ ႁႃးပဵၼ်ၼၢႆးၸွၵ်ႇဢိူဝ်ႈ၊ မီးလွင်ႈယႃႇၽင်ဢႃႈ။ ၼႆႉ ဢၢႆႈၼႆႉ မိူဝ်ႈၵႆႈ လမ်းဢုပ်ႇဢီးႁွမ်ဢႃႈ၊ ဢီးငွမ်ႇၵႂၢမ်း မၼ်းၵေႃႈဢမ်ႇလီဢဝ်၊ ႁဝ်းတိုၵ်ႉဢၢမ်းၼမ်ႉငိူဝ်ႈမၼ်းယူႇၼႆႉ။ ႁႃး ႁဵတ်းသင်လီဢဝ်၊ ယွၼ်ႉၽူဝ်မႂ်ႇမၼ်းတၢႆၵႂႃႇၼၼ်ႉၵူၺ်း။ ၸွင်ႇၵဵဝ်ႇသင်ဢႃႈ၊ ၵူႈၵေႃႉၵူႈတီႈတၢႆသေသဵင်ႈႁဝ်းဢႃႈ။ ၽူဝ်မႂ်ႇမၼ်းၼၼ်ႉ ၸွင်ႇတၢႆၵေႃႉလဵဝ်ၵူၺ်းႁိုဝ် မႂ်းဝႃႈ။ ဢၢႆႈယီႈၵေႃႈတၢႆ၊ ဢၢႆႈၶမ်းၵေႃႈတၢႆ၊ တူဝ်ဢၢႆႈမူၼ်းၵေႃႈ ၸွင်ႇႁႃၶဝ်ႈၸူးလိူဝ်ၸူးမၼ်းၵူၺ်း၊ ၸွင်ႇႁႃတၢႆၵႂႃႇလိူဝ်ပူၼ်ႉၵူၺ်းႁိုဝ်။ ၼင်ႇၼႆ မႂ်းတိုၵ်ႉၶႂ်ႈၵႂၢၵ်ႇၼမ်ႉငိူဝ်ႈမႃးယူႇ၊ ဢၢမ်းဝႃႈဢၢမ်းယဝ်ႉၵေႃႈ။ ပဵၼ်ႁိုဝ်ၵေႃႈ ငၢၼ်းတိုဝ်ႉတူဝ်ယုမ်ႉၵေႃႈဢမ်ႇလႆႈႁႃႉ။ ဢေႈ မၼ်းၵေႃႈၺႃးတၢၼ်ႈၼမ်ႉၶုၼ်ထႅင်ႈဝႃႈ။ ၸၢင်ႈယႃႇၽင် ၼမ်ႉၶုၼ်ၵေႃႈၸၢင်ႈသႂ် ၵၢင်ၸႂ်ၵေႃႈၸၢင်ႈလၢႆႈၵႂႃႇ။ ဢေႈ ၸဝ်ႈၶဝ်ႈၸႂ်မႃးယဝ်ႉ။ ၶႂ်ႈၶူးလမ်မေႃႈ။ ၵူၺ်းၵူဝ်ၸဝ်ႈလႆႈယဵပ်ႇသွၼ်ႉ ပႆၸွမ်းႁွႆးတိၼ် ဢၢႆႈၶမ်း ဢၢႆႈမူၼ်းၶဝ်ၵူၺ်းဢေႃႈ။ တႃႉၵၼ်ႁိုဝ်ႁဝ်း။ တႃႉဝႃႈႁိုဝ်။ သႃႇလႄႈ ၸဝ်ႈတေဢၢၼ်းပၢၼ်းလႆႈယူႇၼႆႉ တေမၵ်းမၼ်ႈၼင်ႇႁိုဝ်။ သႄႇ တႃႉၵၼ်ၵေႃႈႁႃတွင်ႇ ၽႂ်ဢွင်ႇၵေႃႈဢဝ်ၼႆ။ တႃႉငိုၼ်းတႄႉ ႁႃၽွမ်ႉယူႇ၊ တႃႉၵူၼ်းၼႆႉ ႁႃဢမ်ႇၽွမ်ႉၼေႃႈ။ ဢိူဝ်ႈ လီယဝ်ႉၼႃႇ။ ပေႃးၼႆ သူသၢမ်ၵေႃႉ သႂ်ႇၵေႃႉႁႃတွင်ႇၼေႃႈ။ ဢိူဝ်ႈ သႂ်ႇလႄႈ သႂ်ႇလႄႈ။ သူၶႂ်ႈတႃႉၸိူင်ႉႁိုဝ်ပေႃးၼႆ။ ဢိူဝ်ႈ ပေႃးသဝ်းသူၵႅမ်ႈမၼ်းၼႆႁဝ်းလႆႈၵေႃႈ ဝႆႉၽၢႆႇႁဝ်းသုမ်းသေလႃႈ။ တေၶိုင်မိူဝ်ႈလႂ်။ ဢိူဝ်ႈ ပေႃးၵမ်းၼိုင်ႈ ဢီးႁွမ်ၶိုၼ်ႈမႃး ၸဝ်ႈၶိုင်ၵမ်းလဵဝ်လႄႈ။ ႁဝ်းတေပႂ်ႉလွမ်လီၸဵင်ႇ ၸဝ်ႈႁူဝ်ၶဝ်ၼၼ်ႉဝႆႉဢႃႈ။ ၸုမ်ႇၼႆႉႁဝ်းၼိူဝ်သၢၼ်ၼႃႇ။ ဢိူဝ်ႈ ယႃႇမႆႈၸႂ် ပႂ်ႉတူၺ်းၵူၺ်းလႃႈ။ ၼွင်ႉဢိူၺ်း ၼႆႉပဵၼ်ဝၢၼ်ႈသင်ဢႃႈ။ ဢေႃႈ ၼႆႉပဵၼ်ဝၢၼ်ႈမႄႈသႃႇၶႃႈဢေႃႈ။ ပီႈဢဝ်တေၵႂႃႇလႂ်ၶႃႈ။ တေၵႂႃႇတၢင်းလႂ်ၵေႃႈ ပီႈၽႂ်ဝႃႈ ၶႃႈပဵၼ်မေႃပဵၼ်တၢင်ႇဢိူဝ်ႈ။ ပေႃးမီးၽႂ်ၶႂ်ႈမီးၵျူဝ်ႇမီးၵိင်းၵေႃႈ ၶႃႈတူၺ်းပၼ်လႆႈ။ မႄႈၽဵဝ်ဢေႃႈ ၵူၼ်းၼႂ်းဝၢၼ်ႈႁဝ်း သူင်ဝႃႈသူင်ၶႃႈဢေႃႈ လွင်ႈပဵၼ်တၢင်ႇၵႃႇလႃႇၼႆႉ။ ပေႃးၼႆ ၼႂ်းဝၢၼ်ႈၼႆႉ ၶဝ်တေဢမ်ႇပႆႇမီးၵေႃႉမိုတ်ႈၵေႃႉၶိုဝ်း ၸွင်ႇၼွင်ႉတေၸွႆႈထႅမ်မႃးလႆႈႁိုဝ်။ ဢေႃႈ လႆႈၶႃႈ။ ပေႃးမႄႈမီးတီႈႁိူၼ်းႁဝ်းၵွၼ်ႇၶႃႈလႄႈ တီႈႁိူၼ်းၵေႃႈမီးၶႃႈလႄႈ တင်းမႄႈႁဝ်းၵူၺ်းၶႃႈ။ ပေႃႈၼွင်ႉၶဝ်ၼႆႉ ၸႃႉႁႃသဵင်ႈၵႂႃႇ တမ်းပႆႇပေႃးႁိုင်ႁိုဝ်။ ဢေႃႈ ၸႂ်ႈၶႃႈ ပီႈႁဝ်းပႆလပ်းထႅင်ႈၶႃႈလႃႈ။ ပေႃးလႆႈၼပ်ႉသွၼ်ႇၵျူဝ်ႇသႃႇတႃႇသေ ယိင်ႈၶႅၼ်းႁေႃးလႆႈမႅၼ်ႈသေၼႆၵွၼ်ႇၼေႃႈ။ ဢေႈ ပေႃးၼႆ ႁေႃးပၼ်ႁဝ်းၽွင်ႈၼႃႇ။ ႁေႃးၵႂႃႇ ၵေႃႈမႆႈထၢမ်မႃးၶႂ်ႈလၢတ်ႈၼႆၼေႃႈ။ ဢေႃႈ လီဢႃႈ ပေႃးၼၼ် မႄႈၼႆႉပဵၼ်ႁိူၼ်းႁဝ်းၶႃႈဢေႃႈ။ မႄႈ ပီႈၼႆႉပဵၼ်မေႃပဵၼ်တၢင်ႇၵလႃးဢေႃႈ၊ တေမႃးႁႃႁေႃးတူၺ်းၵျူဝ်ႇတူၺ်းၵိင်းပၼ်ၼႂ်းဝၢၼ်ႈႁဝ်းဝႃႈ။ ဢေႃႈ မႃးၶႃႈလႄႈ မႃးၶႃႈလႄႈ မႃးၶႃႈလႄႈ။ ဢေႃႈ ယူႇလီယူႇၶႃႈၼေႃႈ။ ၶႃႈဢမ်ႇၸႂ်ႈ ယူႇလီ ဢသင်ၵေႃႈ ယူႇလီယူႇၼေႃႈ။ ဢေႃႈ ယူႇလီသေသၢဝ်ၶႃႈ။ ၶႃႈ ၶဝ်ႈမိူဝ်းၼႂ်းၶႃႈလႄႈ။ ၶႃႈမိူဝ်း ဢဝ်ၼမ်ႉၼႆႉၶဝ်ႈမႃးလႄႈမႄႈ။ ဢေႃႈၶႃႈမႄႈ။ ၼွင်ႉဝဵင်းပဵၼ်လုၵ်ႈဝၼ်းသုၵ်းၼေႃႈ။ ဢေႃႈ ၸႂ်ႈၶႃႈ။ ဢႃႇယုမီးၵႃႈႁိုဝ်။ 20 ဢႃႈ။ ၼွင်ႉႁွမ်ၼႆႉ သင်ဝႃႈမီးၵေႃႉမၵ်းမၼ်ႈ ပေႃးၸမ်တေၵူပ်းၵူႈ ၸၢင်ႈလႆႈလူႉသုမ်းဢိူဝ်ႈ။ ၸႂ်ႈဢမ်ႇၸႂ်ႈ။ ဢေႃႈ ၸႂ်ႈၶႃႈ။ ၵေႃႉလူႉသုမ်းၵႂႃႇၼႆႉ ၼိုင်ႈ သွင် သၢမ်ၵေႃႉ ၸွင်ႇၸႂ်ႈ။ မႅၼ်ႈဝႃႈ မႅၼ်ႈဢေႃႈ ၼၢင်းသၢင်ႇဢိူၺ်း ဢလူဝ်း။ သင်ဝႃႈလႆႈထူပ်းၺႃးၶႃႈၸဵမ်ပိုင်ႈပႄႇ ၵူႈတေလႆႈပဵၼ်ၼႆမေႃႈ။ သမ်ႉတေလႆႈႁဵတ်းသင်မိူဝ်ႈလဵဝ်။ ဢိူဝ်ႈၼေႃႈ။ ၼွင်ႉႁွမ်ၼႆႉ ပေႃးတေဢဝ်ၼႂ်းၸႃႇတႃႇမၼ်းဝႃႈ မၼ်းမီးၽၼ်ၼႃႈၽၢၵ်ႇ ၽၼ်ၵႅမ်ႈၼႆႉ တင်းၽၼ်ႁူဝ်ၼူမ်းဢိူဝ်ႈ။ လူဝ်ႇၵေႃႈတမ်းႁူႉၼေႃႈမႄႈ။ ၽၼ်ၼႃႈၽၢၵ်ႇပေႉၽူဝ် ၽၼ်ၵႅမ်ႈပေႉၸူႉပေႉၸူဝ်း ၽၼ်ႁူဝ်ၼူမ်းပေႉလုၵ်ႈၼႆဝႃႇ။ ၵွပ်ႈၼႆ ၵေႃႉလႆႈပဵၼ်ၽူဝ်မၢႆ ပဵၼ်ၸူႉပဵၼ်ၸူဝ်း ၼွင်ႉႁွမ်ၸင်ႇလႆႈလူႉသုမ်းမိူဝ်ႈၼႆႉ။ တၢင်းသၢင်ႇသွင် မီးလွင်ႈတၢင်းတီႈၵႄႈလိတ်ႈ ယူတ်းယႃပၼ်လႆႈႁိုဝ်။ ပေႃးမီးတၢင်းပဵၼ်ၵေႃႈ မီးတၢင်းယူတ်းယႃႁႂ်ႈမၼ်းလႆႈယူႇၵႂႃႇ။ ၶႃႈမီးၶေႃႈၶိုၵ်ႉလုၵ်ႉလမ်ႇ မုၼ်းမွတ်ႇႁၢႆပၼ်လႆႈယူႇ။ ပေႃးမႄႈၸွမ်းယဝ်ႉ ယႃႇပေၼမ်ၼမ်ၶႃႈ။ လႆႈၵႂႃႇ။ ၼႆႉၶိုၼ်းၼႆႉ လပ်းသိင်ႇဢိတ်းၼၼ်ႉၼေႃႈ။ ၵႂႃႇႁဝ်းၵႂႃႇတီႈၵၢင်ၸၢၼ်းၼေႃႈ။ ဢေႃႈ ဢေႃႈ။ ၼွင်ႉႁွမ်မႃးၼႆႉလူး။ ဢူဝ်း ၽီပႂ်ႉသူၼ်ၼႃႈသူမ်ႈ၊ ၽီပႂ်ႉယုမ်ႇၼႃႈႁုင်၊ ၽီယူႇၸွၵ်းယူႇၸဵင်ႇၼႃႈမိူင်း၊ ဢူင်ႇၽႃႉ သႂႃႇႁႃႉ ထႅၵ်ႉ။ ဝူတ်ႉတီႈၼႃႈမိူင်းဝႃႈၼႆႉ။ ယႃႇပေၶႂ်ႈ ဢမ်ႇႁိုင်မၼ်းတေၵႂႃႇယူႇၼၼ်ႉ။ ႁၼ်ၼႃႈၽႃႇတဵမ်မုၼ်းၼေႃႈ။ မိူဝ်းၼႃႈ ပေႃးၵူဝ်ၵူဝ်ၵေႃႈ တၵ်းတဵမ်ႁၢမ်းဢႃႈ။ ၵမ်းၼႆႉ တေၵႅမ်ႈၼေႃႈ။ ဢူဝ်း ၽီပႂ်ႉၽီၽႆးသီႇၸဝ်ႈ၊ ၽီမူၼ်ႉတဝ်ႈၺႃးၽႆး၊ ၽီသၢမ်တူဝ်ပၢႆႈဝႆႉတႃႉ။ သႂႃႇႁႃႉ သႂႃႇႁႃႉ ႁူင်းႁူင်း။ ၶိုၼ်းႁဝ်းၵေႃႈဝႃႈ တွင်းသုမ်းယမ်ႉၵႃး သုမ်းပၢမ်းႁူဝ်သႂ်ၵႃႈဝႃႈ ဢၢႆႈဢိူၺ်း။ ၽၼ်းတီႈၵႅမ်ႈၵေႃႈ မူၼ်ႉဢဝ်ၵမ်းၼႆႉ တေႁၵ်ႉၵေႃႈႁၵ်ႉမၵ်းမၼ်ႈၵေႃႈလႆႈဢႃႈ။ ၵမ်းၼႆႉ တီႈဢူၵ်းၼေႃႈ။ ဝူတ်ႉဢူဝ်း သဝ်း သဝ်း ဢွႆႇၽီမၼ်းဝူတ်ႉဢူဝ်း။ ဢွင်ႇသရႃႇဢွင်ႇ ငိုၼ်း 5 တွင်ႇ လႆႈႁူၵ်းၶၼ် မိူၼ်ၸိူင်ႉႁၼ်ဢူဝ်ႈယဝ်ႉ။ ဢူင်ႇၽႃႉ ထႅၵ်ႉ။ ႁႃမႃးဢႆႈ ၵေႃႉ 5 တွင်ႇ လၢႆမွင်ၶူင်း ၵွင်ၽိုၼ်ႉ ၽိုၼ်ႉၼႆႉဢႆႈ။ ႁႃး ပၼ်မၼ်းယဝ်ႉ တႃႇလႅၼ်ပႆလႃႈႁဝ်း။ ဢိူဝ်ႈ မႃးၼႃႈယဝ်ႉ ၵႃႈၼႆႉယဝ်ႉ။ ပႃႈၼႆႉ ၶဝ်သၢမ်ၵေႃႉၵေႃႈ ၶႂ်ႈတူၺ်းၵႃႈလၢဝ်းဢႃႈ။ မႃးပႃးႁဝ်းပေႃးၼႆႉ ၶႃႈၵႂႃႇၵမ်ႉၼႃႈ ၵမ်ႉၶၢင်ႇၶိုၼ်းမႃး။ ၵမ်ႉၶိုၼ်းမႃးၼေႃႈ ႁႂ်ႈၶႅၼ်းႁဝ်းၼႃႈ။ ဢိူဝ်ႈ ၵမ်ႉၼၼ်ႉၼႃႈ။ ႁိူၺ်း တႄႉၵေႃႈ ပေႃးလၢတ်ႈၵေႃႈ ဢမ်ႇၶိုၼ်း ပေႃးဢိုၼ်ၵေႃႈ ဢမ်ႇၶၢႆႉ ၵႂၢမ်းၵူၼ်းၸၢႆးဢႃႈ။ မႃး ႁူၵ်းၶၼ်။ ၵႂၢမ်းလၢတ်ႈယဝ်ႉၵေႃႈ ဢမ်ႇၶိုၼ်းၶိုၼ်း၊ ၼမ်ႉလၢတ်ႈထူမ်ႇယဝ်ႉၵေႃႈ ဢမ်ႇၶိုၼ်းဢိုၼ်ၵွၼ်ႇၼႃႈ။